ၼႆႉ ဢၢႆႈလွၼ်း မႃးႁႃတေႃႇတႃႉၵၼ် ၽႂ်လၢတ်ႈၽိတ်းမၼ်းပဵင်း ၽႂ်လၢတ်ႈပဵင်းမၼ်းသုမ်း ၼႆၼေႃႈ။ ဝႃႈႁိုဝ်ၵေႃႈ ပဵၼ်မၼ်း တေႃႇတႃႉၵၼ်ၼႆၼႃႇ။ မႃးလႄႈ လိူဝ်သေၶႃႈယူႇၼႆႉ ၵၢၼ်တႃႉၼႆႉတႄႉ ဢၢႆႈလွၼ်းတၢင်းတၵ်ႉသေ ၵဝ်တေလႄႇ ၶႅပ်းႁၢင်ႈၵဝ်ၼႂ်းၽူၼ်းၼႆႉ ၼႆႉ မႂ်းႁၼ်ႁၢင်ႈသင် မႂ်းတေလႆႈလၢတ်ႈၸိုဝ်ႈမၼ်းဢၼ်မႅၼ်ႈ။ ၽႂ်လၢတ်ႈၽိတ်းမၼ်းပဵင်း ၽႂ်လၢတ်ႈပဵင်းမၼ်းသုမ်း ၼႆၼၼ်ႉၼႃႇ တေႃႇလွင်းၵၼ် ၼိုင်ႈၵမ်း 1000 1000 ၼေႃႈ။ ၽႂ်လၢတ်ႈၽိတ်းမၼ်းပဵင်း ၽႂ်လၢတ်ႈပဵင်းမၼ်းသုမ်း လွင်းၵၼ် ၼိုင်ႈၵမ်း 1000 ၼႆႁႃႉ။ ႁႂ်ႈလုၵ်ႈယိၵ်ႈၼႃႇယဝ်ႉ မႃးလႄႈ ၵမ်းၼႆႉတႄႉ တေတႃႉယဝ်ႉ တေလွင်းယဝ်ႉ။ ၼႆႉပဵၼ်ႁၢင်ႈသင်။ ဢေႃႈ ၼၼ်ႉႁႃႉ ပဵၼ်ႁၢင်ႈမႅဝ်းသွင်တူဝ်ၶူပ်းၵၼ်။ ႁိူဝ်း ၵဝ်ၼႄမႂ်းပဵၼ်ႁၢင်ႈသိူဝ်သွင်တူဝ်ၶူပ်းၵၼ် မႂ်းသမ်ႉဝႃႈပဵၼ်မႅဝ်းသွင်တူဝ်ၶူပ်းၵၼ်။ ဢိူဝ်ႈ မႂ်းလၢတ်ႈၽိတ်းမႂ်းပဵင်း။ ဢိူဝ်ႈ ဢဝ်ဝႃႈၵၼ်ႁဵင်။ တေလႆႈၼႄႇ မဵဝ်းၼႆႉတႄႉ လၢတ်ႈၽိတ်းမၼ်းပဵင်းၼႆတႄႉ ဢၢႆႈလွၼ်းၼႆႉ တွၼ်ႈလၢတ်ႈမႅၼ်ႈဝႆႉ ပွၵ်ႈလၢတ်ႈၽိတ်းတႃႇသေႇ ၵူႈတူဝ်လႆႈၵႃႈငိုၼ်း။ ဢဝ်ၼႆႉ ၼႄထႅင်ႈႁၢင်ႈဢၼ်ၼိုင်ႈ ၼႆႉပဵၼ်ႁၢင်ႈၵူၼ်းႁဵတ်းသင်။ ႁႃႉ ၼၼ်ႉႁႃႉ ႁၢင်ႈၼၼ်ႉၼႆႁႃႉ။ ဢိူဝ်ႈ ၵူၼ်းတႆးႁဵတ်းသိုၵ်း။ ႁၢင်ႈသိုၵ်းမၢၼ်ႈ ယိုဝ်းၵွင်ႈ မႂ်းသမ်ႉၵႂႃႇဝႃႈပဵၼ်ႁၢင်ႈၵူၼ်းပၢႆႈၽေး ႁေး ၼႆၵေႃႈ မႂ်းလၢတ်ႈၽိတ်းမႂ်းပဵင်း ဢိူဝ်ႈ ဢဝ်ၵႂႃႇထႅင်ႈဢႃႈႁဵင်။ လၢတ်ႈၽိတ်းထႅင်ႈ ႁႂ်ႈလႆႈငိုၼ်းထႅင်ႈဢႃႈ ၵမ်းၼႆႉ။ ၼႆႉလူး ပဵၼ်ႁၢင်ႈၽႅၼ်ႇလိၼ် မိူင်းလႂ်။ ဢိူဝ်ႈ ႁၢင်ႈၽႅၼ်ႇလိၼ်မိူင်းတႆး။ ႁၢင်ႈၽႅၼ်ႇလိၼ် တႅမ်ႈဝႆႉ ၶျၢႆးၼႃး မႂ်းသမ်ႉဝႃႈပဵၼ်မိူင်းတႆး။ ဢိူဝ်ႈ ၼႆၵေႃႈ မႂ်းလၢတ်ႈၽိတ်းမႂ်းပဵင်းထႅင်ႈ ဢဝ်ထႅင်ႈၼႆႁဵင်။ ဢမ်ႇလၢတ်ႈၽိတ်းတေလႆႈၼႄ မဵဝ်းလႆႈငိုၼ်းလၢႆယဝ်ႉမေႃႈ လႆႈယဝ်ႉထႅင်ႈ 3000။ ၼႆႉလူး ပဵၼ်ႁၢင်ႈၵူၼ်းႁဵတ်းသင်လႃႇၼႆႉ။ ၼႆႉမႃးထႅင်ႈ ႁႃႉ ဢၼ်ၼႆႉပဵၼ်ႁၢင်ႈၵူၼ်းဝႆႈၽြႃးၼမ်ႉမၢၵ်ႇဢိူဝ်ႈ။ ၼႆႉႁၢင်ႈမႂ်းပဵၼ်ၵူၼ်းမဝ်းလဝ်ႈၵိၼ်လဝ်ႈဝႆႉ မႂ်းသမ်ႉဝႃႈႁၢင်ႈၵူၼ်းဝႆႈၽြႃးၼမ်ႉမၢၵ်ႇၼႃႇ ၶႂ်ႈၵတ်းဝႆႉၵွၼ်ႇၼႃႇ မႂ်းလၢတ်ႈၽိတ်းထႅင်ႈၵေႃႈလႆႈ ဢိူဝ်ႈ ဢဝ်ၵေႃႈလႆႈ ၶဝ်သုမ်းထႅင်ႈဢိူဝ်ႈ။ ဢၢႆႈလွၼ်း ၵဝ်ၵုမ်ႇသုမ်းမႂ်းတိၵ်းတိၵ်းလႄႈ လၢတ်ႈၵမ်းလႂ်ၵေႃႈ မႂ်းလၢတ်ႈၽိတ်း ပဵၼ်မႂ်းပႄႉ။ ဢလူဝ်း ၵဝ်ပေႃးလၢတ်ႈတၵ်းမႂ်းၵႂႃႇလၢႆၵမ်းယဝ်ႉလႄႈ သုမ်းမႃးငိုၼ်းပဵၼ်လၢႆႁဵင်ယဝ်ႉလႃႇၼႃႇ ၼႆၵေႃႈဢီးလူး။ ႁႃႉ ပီႈလိူၼ်မွင်တိုၵ်ႉမႃး တၵ်းၶႃႈမီးသီႇၵမ်းႁိုဝ် ၶႃႈတိုၵ်ႉလႆႈငိုၼ်း 4000 ၼႆၵူၺ်း။ ၵမ်းၼႆႉတႄႉ မႂ်းသုမ်းယဝ်ႉ။ ဢိူဝ်ႈ ၵဝ်ထၢမ်မႂ်းၵေႃႈဝႃႈ ၵဝ်တၵ်းလၢႆၵမ်း ႁႂ်ႈလႆႈငိုၼ်းၵဝ် သုမ်းၵႂႃႇၵႃႈႁိုဝ် မႂ်းသမ်ႉဝႃႈ သီႇၵမ်း ႁႂ်ႈလႆႈ 4000 ၼႆလႃႇ မႃးၶိုၼ်းငိုၼ်းၵဝ်။ ၽႂ်လၢတ်ႈၽိတ်းမၼ်းပႄႉ ၽႂ်လၢတ်ႈတႄႉမၼ်းသုမ်း မႂ်းလၢတ်ႈတႄႉၼႃႇ ၵဝ်လႆႈငိုၼ်းၵဝ်ၶိုၼ်း လႆႈၶိုၼ်းယဝ်ႉ ၸၢႆးလွၼ်းဢိူၺ်း။ မႂ်းသုမ်းယဝ်ႉၵမ်းၼႆႉတႄႉ။ ႁႃႉ ဢိူဝ်ႈ လႆႈဝၢင်းထၢမ်မႃး တၵ်းလၢႆၵမ်းဢေႃႈ ငိုၼ်းလႆႈလၢႆႁဵင်။ ၽႂ်လၢတ်ႈၽိတ်းမၼ်းပႄႉ ၽႂ်လၢတ်ႈတႄႉမၼ်းသုမ်း ၵဝ်သမ်ႉလၢတ်ႈတႄႉၼႃႇ ၵမ်းၼႆႉ ဝႃႈယဝ်ႉ ငိုၼ်းလႆႈမႃး 4000။ ပီႈလိူၼ်မွင် ဢိူဝ်ႈ ပီႈလိူၼ်မွင် ၵူၼ်းလူင် ၵူၼ်းလူင် ပႄႉၵိၼ်လူင်ဝၢၼ်တႄႉၼေႃႈ။ No, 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 no.